ဝၼ်းပွၵ်ႈ ဢၼ်ဢမ်ႇမေႃၶိုၼ်ႈယႂ်ႇလႆႈ တႃႇ 10 ၶေႃႈ။ ၼိုင်ႈ၊ ၵူၼ်းႁူႉၼမ်ၼႃႇ ပဵၼ်သြႃႇလၢႆလၢႆတီႈၼိုင်ႈ။ သွင်၊ ၵူၼ်းတႄႉၼမ်ၼႃႇ သမ်ႉပဵၼ်ၵူၼ်းဢႃႇၵႃႇလၢႆလၢႆတီႈၼိုင်ႈ။ သၢမ်၊ ၽိတ်းယူႇၵေႃႈ သမ်ႉဝႃႈဢမ်ႇၽိတ်း၊ ဢမ်ႇယွမ်းႁပ်ႉတၢင်းၽိတ်း ႁဵတ်းႁိတ်းႁဵတ်းႁွတ်းလူင်းၵႂႃႇတီႈၼိုင်ႈ။ သီႇ၊ ထၢင်ႇဝႃႈၸႂ်ၼႃႇယဝ်ႉၼႆသေ ဢမ်ႇတိူင်ႇပၢင်ႇၽႂ် ဢဝ်ၸႂ်ၸဝ်ႈၵဝ်ႇ ႁဵတ်းႁင်းၵူၺ်းလူင်းၵႂႃႇတီႈၼိုင်ႈ။ ႁႃႈ၊ ႁဵတ်းလီဢိၵ်ႇၸႃႉ ႁႂ်ႈပဵၼ်ၵႃႇယၵုသူဝ်ႇ ဢမ်ႇႁဵတ်းသေၽဝ်ႇ မႂ်ႇမႂ်ႇၵဝ်ႇၵဝ်ႇ ပေႃးႁဵတ်းၵေႃႈ ၼပ်ႉမူးၼပ်ႉပေႉတီႈၼိုင်ႈ။ ႁူၵ်း၊ လူႇလိၵ်ႈ ဢၼ်မီးတၢင်းႁူႉၼမ်တၢင်းႁၼ်ၵႂၢင်ႈ ဢၼ်မီးပႁုတုတၼႆႉၵေႃႈ မီးဢေႇမီးၵေႇတီႈၼိုင်ႈ။ ၸဵတ်း၊ ၸဝ်ႈၵဝ်ႇဢမ်ႇဢွၼ်ႁူဝ်ႁဵတ်းလႆႈလႃးလႃး ပေႃးပိူၼ်ႈၵေႃႉႁဵတ်းလႆႈမႃး သမ်ႉသႄႉသမ်ႉၼႄး သမ်ႉလႃႇတီႈပိူၼ်ႈ။ ပႅတ်ႇ၊ သိူဝ်ႈလိူဝ်ႈဢမ်ႇမီးလွင်ႈၽွမ်ႉၽဵင်ႇၵၼ်ယဝ်ႉ သမ်ႉပႆသၢၼ်ၶတ်းၵၼ်တီႈၼိုင်ႈ။ ၵဝ်ႈ၊ ၽူႈဢွၼ်ႁူဝ်မီးသေတႃႉ ၶဝ်သမ်ႉဢွၼ်ၵၼ်ဝႃႈ မၼ်းမႃပႆႇၵျႃႉၼႆသေ ဢမ်ႇႁဵတ်းၸွမ်းတီႈၼိုင်ႈ။ မၢႆ 10 ၶေႃႈလိုၼ်းသုတ်း၊ ဢမ်ႇမေႃဢမ်ႇႁူႉသေတႃႉၵေႃႈ သမ်ႉႁဵတ်းၵႅင်ႈမေႃ ႁဵတ်းၵႅင်ႈႁူႉတီႈၼိုင်ႈ။ ၼင်ႇၵႃႈဝႃႈမႃးၸိူဝ်းၼႆႉ သင်ဝႃႈမီးယူႇတႄႉတႄႉ ပဵၼ်ယူႇတႄႉတႄႉ ပေႃးၼႆၸိုင် တႃႇဝၢၼ်ႈႁဝ်းပွၵ်ႈႁဝ်း တေၶိုၼ်ႈယႂ်ႇၶိုပ်ႈၼႃႈၵႂႃႇၼၼ်ႉ မၼ်းတိုၼ်းဢမ်ႇပဵၼ်လႆႈ ဢမ်ႇၶိုၼ်ႈယႂ်ႇလႆႈလႃးလႃးယဝ်ႉႁေ။ မၼ်းမိူၼ်ၼင်ႇ ႁဝ်းၶီႇလေႃႉလမ်းလဵဝ်ႁူမ်ႈၵၼ်သေ လိူၵ်ႈဢမ်ႇလႄႈ မၢၵ်ႇလေႃႉႁဝ်းသမ်ႉတူၵ်းၶၢမ်ႇဢုင်သေ ၵဝ်ၵေႃႈဢမ်ႇၶၢမ်ႇၶႂ်ႈဢီး မႂ်းၵေႃႈဢမ်ႇၶႂ်ႈလူင်းလေႃႉသေဢီး။ ပေႃးဝႃႈပဵၼ်ၼႆမႃး မၼ်းတေပဵၼ်ႁိုဝ်ၵႂႃႇ ဝႃႈၼၼ်တႄႉ သူၵဝ်ႁဝ်းႁႃး ၽူႈထွမ်ႇငိၼ်း ဝူၼ်ႉဢဝ်ၶႃႈလႃႈ။ ယုမ်ႇယမ်ဝႃႈ တေပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ တႃႇၽူႈၸိူဝ်းၶဝ်ႈမႃးထွမ်ႇငိၼ်းယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။